သင်လႃႇ ၶေႃႈၶိုၼ်းတူဝ်ၼႆႉ မႃးၼႆႉၶႃႈမႂ်း ၵေႃႈတင်းၼွင်ႉၵိၼ်ၵူၺ်းဝႆႉယူႇ။ ၼႆႉပီႈ ပီႈလႅၼ်ၼွင်ႉမႃးၼႆႉ ပီႈဝႃႈႁိူၼ်းပီႈလီယူႇလီသဝ်းၼႆလႃႇ။ တူၺ်းလူးၼႆႉ ၵုင်ႇၶိုၼ်းယူႇ မႃးႁၼ်ၵေႃႈႁူႉ။ ဢိူဝ်ႈၼႃႇ ၼွင်ႉၵၼ်ၼၼ်ႉၵွၼ်ႇသေ မႃး ႁဝ်းၼႆႉ ၶဝ်ႈမႃးၸွမ်းၵၼ်။ မႃးလႄႈသူ ပေႃးႁဝ်းၵၼ် ပတ်ႉပတ်ႉပျေႃႇပျေႃႇ ပႂ်ႉႁပ်ႉတွၼ်ႈႁဝ်းၼႆႉ မႃးလႄႈ မႃးငၢႆႈဝႃႈတီႈ မႂ်ႇသုင်ၶႃႈပေႃႈ။ ဢေႃႈ မႂ်ႇသုင် မႂ်ႇသုင်လုၵ်ႈ။ မႂ်ႇသုင်ၶႃႈပေႃႈ။ ၶႃႈဢွၼ်လုၵ်ႈပႂ်ႉပေႃႈမႃးလႄႈဢေႃႈ။ ဢိူဝ်ႈ မႃးႁွတ်ႈၵၼ်ၶႃႈလုၵ်ႈ ပဵၼ်ႁူပဵၼ်ႁႃပေႃႈ ဢဝ်ၶၢဝ်းတၢင်းမႃးတွင်ႈႁိုဝ်။ ဢႃႈ ၼမ်ႁိုဝ်ၶႃႈပေႃႈ။ ၼႆႉၶႃႈသိုဝ်ႉၶွင် မႃးတွၼ်ႈၵေႃႈ ၸွမ်းၼင်ႇလုၵ်ႈ ဢိူဝ်ႈ ၸၢင်ႈသိုဝ်ႉမႃးၼႆႉၼႃႇလုၵ်ႈ ပဵၼ်ငိုၼ်းပဵၼ်တွင်းၼႃႇလၢႆတူၺ်း။ ဢိူဝ်ႈ ပဵၼ်ႁၢင်ႈၶႃႈလႃႈပေႃႈ။ ဢိတ်းဢိတ်းဢွတ်းဢွတ်းလႆႈၶႃႈ။ ၼႆႉၵေႃႈ လႆႈငိုၼ်းၸၢႆႇမႃးတွၼ်ႈ ပေႃးႁဝ်းၵိၼ်ၼၼ်ႉၼႃႇပေႃႈ ငိုၼ်းၸၢႆႇဢၼ်ၼႆႉၶႃႈ။ ပွႆႇၼွင်ႉ။ ႁဵတ်းသင်လႄႈ သူႁဵတ်းၼႆ။ ႁဵတ်းသင်လႄႈႁႃႉ။ တူၺ်းလင်ႁဵတ်းသူလူး ၶူဝ်းၶွင်ၵေႃႈသိုဝ်ႉမႃးပၼ် ငိုၼ်းၵေႃႈတေပၼ်ထႅင်ႈ။ ဢိူဝ်ႈ ၼိုင်ႈပီၼိုင်ႈပွၵ်ႈ ႁဝ်းၸင်ႇဢွၼ်သူမႃးလႄႇႁိူၼ်းႁဝ်းၼႆႉ သူမႃးႁဵတ်းၼႆ ၸွင်ႇလီတူၺ်းႁႃႉ။ ပေႃးသူတေပဵၼ်ၵူၼ်းၸိူင်ႉၼႆၵေႃႈ သိမ်းၶူဝ်းသိမ်းလဵဝ် တူၺ်းၵႂႃႇယူႇတၢင်ႇတီႈလႃႈ။ သူယွင်ႇဝႆႉယဝ်ႉႁႃႉ လွင်ႈၸိူင်ႉၼႆၵေႃႈ သူတေမၼ်းလိုပ်ႈပႅတ်ႈႁဝ်းၼႆ။ လွင်ႈၸိူင်ႉၼႆၼႆႁႃႉ ၼႆႉမၼ်းပဵၼ်ၼႃႈႁိူၼ်းႁဝ်းၼႆ။ လွင်ႈၸိူင်ႉၼႆၼႆႁႃႉ ပေႃးဢမ်ႇၸႂ်ႈၵေႃႈ ႁဝ်းလႆႈၵႂႃႇ။